မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ ၶႂ်ႈမႃးပၼ်ၾၢင်ႉ ၵူၼ်းမိူင်းတႆးႁဝ်း လႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ၸဝ်ႈၼႃႈတီႈ တမ်းရူတ်ႇ ตม. ၽၢႆႇတၢင်းမိူင်းထႆးၶဝ် လႆႈဝႃႈ ၵူတ်ႇထတ်းႁၢဝ်ႈႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ဢမ်ႇဝႃႈယူႇၸွမ်းႁူၺ်ႈၸွမ်းလွႆၼႆႉ ၸိူဝ်းၼႆႉ ၸိူဝ်းဢမ်ႇမီးဝတ်းမီးဝႂ် ၸိူဝ်းၼႆႉၵေႃႈ တေလႆႈၾၢင်ႉသတိၵၼ်တႄႉတႄႉၶႃႈၼေႃႈ။ ယဝ်ႉၵေႃႈ ၸိူဝ်းဢၼ်မီးယူႇ ဢမ်ႇမႅၼ်ႈၸွမ်း ပေႃႈလဵင်ႉၼၢႆးၸၢင်ႈ ၸိူဝ်းၼႆႉၵေႃႈ ၸၢင်ႈၺႃးၵႃႈမၢပ်ႇမႆ ၸိူဝ်းၼႆႉၵေႃႈ ၸၢင်ႈပဵၼ်မႃးၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဵတ်းၵၢၼ်ၵႃႉၵၢၼ်ၶၢႆၼႆႉ ပိုတ်ႇသႅင်ႇပိုတ်ႇလၢၼ်ႉၼႆႉ ၸိူဝ်းၼႆႉၵေႃႈ တေမီးတၢင်းၽိတ်း ၵဵဝ်ႇၶွင်ႈလွင်ႈဢၼ်တီႈပၵ်းပိူင်ထႆးၶဝ် တႅမ်ႈဝႆႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းပဵၼ်ၵၢၼ် ၶွင်ဢႃႇၸိပ်ႈသငူၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ပဵၼ်ၵၢၼ်ဢၼ်ႁႄႉႁၢမ်ႈဝႆႉ တႃႇႁႂ်ႈၵူၼ်းထႆးၶဝ်လႆႈႁဵတ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သႅင်ႇၵႅတ်ႉၶုၼ်ႁူဝ်ၼႆႉ သႅင်ႇၶဝ်ႈၽၵ်းၼႆႉ ၸိူဝ်းၼႆႉ ပေႃးဝႃႈ ဢမ်ႇၸႂ်ႈၵူၼ်းထႆး ဢမ်ႇမီးဝႂ်ထႆးတႄႉတႄႉၼႆႉ မိူဝ်ႈလဵဝ်ၼႆႉၵေႃႈ လီလႆႈၾၢင်ႉသတိၵၼ်တႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ၵႂႃႇၶၢႆၸွမ်းၵၢတ်ႇၼၢတ်ႈ ၸိူဝ်းၼႆႉၵေႃႈ ၵႂႃႇႁႃၽၵ်းယိူဝ်ႈၼၢင်းၶဵဝ်မႃးၶၢႆ ၵၢတ်ႇၼၢတ်ႈ ၵၢတ်ႇၵၢင်ၶမ်ႈၼၼ်ႉၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈၾၢင်ႉၵၼ်တႄႉတႄႉၶႃႈၼေႃႈ။ ပေႃးဢမ်ႇၸႂ်ႈဝႂ်ထႆး ပေႃးၸႂ်ႈဝႂ်ထႆးတဵမ်တူဝ်တႄႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ပေႃးဢမ်ႇၸႂ်ႈဝႂ်ထႆးတႄႉတႄႉၼႆ သင်ၸိူဝ်ႉဝႃႈ ၺႃးၺွပ်းမႃးၼႆႉ မၼ်းတေမီးတၢမ်ႇ ဢၼ်တေလႆႈမၢပ်ႇမႆငိုၼ်းပႃး ယဝ်ႉၵေႃႈ တေလႆႈသူင်ႇပွၵ်ႈၶိုၼ်းၼႆႉ ပၵ်းပိူင်ဢၼ်ၼႆႉ မၼ်းသမ်ႉဢွၵ်ႇမႃးမႂ်ႇတင်းၼၼ်ႉၶႃႈၼေႃႈ။ မၼ်းတေမီးယူႇႁူၵ်းၶေႃႈၼႆႉၶႃႈၼေႃႈ။ ဝႃႈႁဵတ်းၵၢၼ်ဢမ်ႇမႅၼ်ႈတီႈမၼ်းဝႃႈ ၸိူင်ႉၼႆၵေႃႈ ၽိတ်းပၵ်းပိူင်တီႈႁဵတ်းၵၢၼ် ၵေႃႈတေၸၢင်ႈ မၢင် ပေႃးဝႃႈမီးဝႂ်ယူႇတႄႉၵေႃႈ မၼ်းတေၺႃးၵႃႈပပ်ႉၵႂႃႇၼေႃႈ မၼ်းတေလႆႈသဵင်ႈငိုၼ်းမွၵ်ႈၵႃႈၼၼ်ႉၵူၺ်း။ ပေႃးဝႃႈဢမ်ႇမီးဝႂ်သင် ပေႃးဝႃႈဢမ်ႇမီးဝႂ်သင်ၼႆတႄႉၵေႃႈ ၼႄႈၼွၼ်းၼေႃႈ ၼႆႉတေသူင်ႇပွၵ်ႈတၢင်းႁိူၼ်း ၵမ်းလဵဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈပိုတ်ႇလၢၼ်ႉပိုတ်ႇသႅင်ႇ ၸိူဝ်းၼႆႉ ပေႃးဝႃႈၶဝ်ၸႅတ်ႈလႆႈဝႃႈ ဢမ်ႇၸႂ်ႈၵူၼ်းထႆးတႄႉတႄႉ ဢဝ်ၵူၼ်းထႆးဢွၵ်ႇၼႃႈဢွၵ်ႇတႃၼႆၵေႃႈ သမ်ႉၺႃးၸွမ်းၵၼ်တင်းၵူၼ်းထႆးလႄႈတင်းၸဝ်ႈၶွင် ၸိူဝ်းဢၼ်ၵႂႃႇၶၢႆ။ ၵမ်းၼႆႉသမ်ႉ ပေႃးဝႃႈႁဝ်းမီးဝႂ်ႁဵတ်းၵၢၼ်ၵေႃႇသၢင်ႈၼႆ ႁဵတ်းၵၢၼ်ဢၼ်လႂ်သေဢမ်ႇဝႃႈ သမ်ႉၵႂႃႇၶၢႆၼႂ်းၵၢတ်ႇ ၵၢင်ၼႂ်ၼႆႉ ၵၢင်ၶမ်ႈၼႆႉ ၸိူဝ်းၼႆႉၵေႃႈ ပေႃးဝႃႈမီးၸဝ်ႈၼႃႈတီႈၶဝ်မႃးၺွပ်းလႆႈၼႆ ဢၼ်ၼၼ်ႉၵေႃႈ တေသူင်ႇပွၵ်ႈၶိုၼ်း ယဝ်ႉၵေႃႈ ယိုတ်းၶူဝ်းၶွင် သေဢမ်ႇၵႃး မီးၵႃႈမၢပ်ႇမႆ 50,000 ဢၼ်ၼၼ်ႉလႄႈဝႃႈ သုင်ႁႅင်းဝႆႉၶႃႈၼေႃႈ။ ဢၼ်ၼၼ်ႉၵေႃႈလႄႈ တေၾၢင်ႉပၼ် ၵူၼ်းမိူင်းတႆးႁဝ်းတႄႉတႄႉၼေႃႈ။ ႁဝ်းပၢႆႈတီႈမႆႈမႃးႁႃတီႈၵတ်း ႁဝ်းပၢႆႈတၢင်းၽၢၼ်မႃးႁႃတၢင်းမၢၵ်ႈမီးႁဝ်း ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မၼ်းတေမီးယူႇ ၶၢဝ်းတၢင်းမွၵ်ႈ 3 လိူၼ်ၼႆႉၶႃႈၼေႃႈ။ ၸဝ်ႈၼႃႈတီႈမိူင်းထႆးၶဝ်ၼႆႉ ၶဝ်တေဢဝ်ၶၢဝ်းယၢမ်း 3 လိူၼ်သေလႄႈ ၵႂၢတ်ႇလၢင်ႉၼေႃႈ ဢဵၵ်ႉသရေး ၶဝ်ဝႃႈ ဢဵၵ်ႉသရေး ၵူႈပိုၼ်ႉတီႈ ၼႂ်း 3 လိူၼ်ၼႆႉ ႁႂ်ႈဢွၼ်ၵၼ်ၾၢင်ႉၵၼ်ဝႆႉၼမ်ၼမ်ၼၼ်ႉၶႃႈၼေႃႈ။ ဢၼ်ၵႂႃႇၵႃႉၵႂႃႇၶၢႆၼႂ်းၵၢတ်ႇၼႂ်းသၢၼ်းၸိူဝ်းၼၼ်ႉၵေႃႈ ႁႂ်ႈၾၢင်ႉသတိတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈၺႃးမႃးၼႆႉ ႁဝ်းၵၢၼ်ႁဵတ်းမႃး တင်းပီတင်းလိူၼ် ႁဝ်းၵေႃႈတေမႃးၶၢႆၽၵ်းယိူဝ်ႈၼၢင်းၶဵဝ်ၵူၺ်းၼႆႉ သမ်ႉၺႃးၵႃႈမၢပ်ႇမႆငိုၼ်း 3-4 50,000 ၼၼ်ႉၵေႃႈ မၼ်းၵေႃႈဢမ်ႇၵိုင်ႇတၢၼ်ႇ ယဝ်ႉၵေႃႈသမ်ႉထုၵ်ႇၺွပ်းသူင်ႇပွၵ်ႈထႅင်ႈ ဢၼ်ၼၼ်ႉၵေႃႈ လီလႆႈၾၢင်ႉသတိတႄႉတႄႉၶႃႈၼေႃႈ။ ၵမ်းၼႆႉ ပေႃးၵႂႃႇယူႇၸွမ်းႁွင်ႈၶၢတ်ႇႁွင်ႈထႅဝ်ၸိူဝ်းၼႆႉၵေႃႈ တေလႆႈမီးဝတ်းမီးဝႂ်ၼေႃႈ။ ပေႃးဢမ်ႇမီးဝတ်းမီးဝႂ်ၵေႃႈ မၢင်တီႈၵေႃႈ ၸဝ်ႈၶွင်ႁွင်ႈပိူၼ်ႈၵေႃႈ တေဢမ်ႇႁပ်ႉၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ မၢင်တီႈၵေႃႈ တေႁပ်ႉယူႇၵေႃႈမီး မၢင်ပိုၼ်ႉတီႈၵေႃႈ ပိူၼ်ႈတေမီးသဵၼ်ႈသၢႆ တမ်းရူတ်ႇ ၸဝ်ႈၼႃႈတီႈၵေႃႈ တေမီးယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂႃႇႁဵတ်းႁႆႈႁဵတ်းသူၼ်ၼႆႉၵေႃႈ လူဝ်ႇလႆႈပႃးဝတ်းပႃးဝႂ် ၵပ်းတူဝ်တႃႇသေႇၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၶႃႈၼေႃႈ မၼ်းၼႂ်းၶၢဝ်းတၢင်းမွၵ်ႈ 3 လိူၼ်ၶႃႈၼေႃႈ ၸဝ်ႈဢၼ်ပဵၼ်ၽၢႆႇ ผบ.ตร. ၶဝ်ဢွၵ်ႇၼယူဝ်းပၢႆးၶဝ်မႃး ဢွၵ်ႇပေႃႇလသီႇၶဝ်မႃးၼၼ်ႉၶႃႈၼေႃႈ။ ႁႂ်ႈ မိူဝ်ႈလဵဝ်ၼႆႉ ၸိူင်ႉႁိုဝ်လႃႇၼႆ မၼ်းမိူၼ်ၸိူင်ႉၼင်ႇ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈၼႆႉ ဢမ်ႇဝႃႈပဵၼ်တႆးၼႆႉ ဢမ်ႇဝႃႈတေပဵၼ်မၢၼ်ႈၼႆႉ ၵေႃႈမိူၼ်ဝႃႈ မိူၼ်ၸိူင်ႉၼင်ႇ ၼႂ်းၵုင်းထဵပ်ႈၸိူဝ်းၼႆႉ ၶဝ်တႄႉၵေႃႈ တေပိုတ်ႇသႅင်ႇပိုတ်ႇလၢၼ်ႉယႂ်ႇလူင်ၼၼ်ႉၶႃႈၼေႃႈ။ ပိုတ်ႇလၢၼ်ႉၶႃႇရႃႇဢူဝ်ႇၵေႇၼႆႉ ပိုတ်ႇ မၢင်ပိုၼ်ႉတီႈၵေႃႈ တေပိုတ်ႇလၢၼ်ႉပႃးႁူတ်းၼႆႉ မၢင်ပိုၼ်ႉတီႈၵေႃႈ တေပိုတ်ႇပဵၼ်ၽပ်ႉၼႆႉ ၸိူဝ်းၼႆႉၵေႃႈ တေမီးၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တီႈၵုင်းထဵပ်ႈၼႆႉၵေႃႈ ဝၢႆးသေၾႆးမႆႈၵႂႃႇတီႈႁူင်းပီႇယႃႇၼၼ်ႉၶႃႈၼေႃႈ။ ႁူင်းပီႇယႃႇၼၼ်ႉ ၶဝ်ဝႃႈ လူင်းပႄးၼၼ်ႉၶႃႈၼေႃႈ။ တႄႉတႄႉၵေႃႈ ပဵၼ်ၽပ်ႉၼၼ်ႉၶႃႈၼေႃႈ။ ၵေႃႈၸိုဝ်ႈမၼ်းဝႃႈ ႁွင်ႈ ၸိုဝ်ႈၼေႃႈ လူင်းပႄးၼႆႉ ႁူင်းပႄး ႁူင်းပီႇယႃႇ။ တီႈၼၼ်ႈၵေႃႈ ၾႆးမႆႈၵႂႃႇၵေႃႈ မီးၵူၼ်းၼႆႉ တၢႆၵႂႃႇ 20 ပၢႆၶႃႈၼေႃႈ။ မီးၵူၼ်းၼႆႉ တၢႆၵႂႃႇလၢႆလၢႆၵေႃႉၶႃႈၼေႃႈ။ ၵေႃႈမီးၵူၼ်းမၢတ်ႇၸဵပ်းၵႂႃႇၼႆႉ 71 ၵေႃႉ။ ႁဵတ်းၼၼ်ၼႆၵေႃႈ ပဵၼ်ပၼ်ႁႃလူင်းမႃးၶႃႈၼေႃႈ။ ၵမ်းၼႆႉၵေႃႈ ၸဝ်ႈၼႃႈတီႈၶဝ်ၵေႃႈ ဢွၼ်ၵၼ်တူတ်ႇသွၵ်ႈၵႅမ်ႁႅင်းၼႃႇၼေႃႈ မိူၼ်ၸိူင်ႉၼင်ႇ ၵုင်းထဵပ်ႈၸိူဝ်းၼႆႉၶႃႈၼေႃႈ။ ပီႈၼွင်ႉႁဝ်းၶဝ် ဢၼ်မီးငိုၼ်း မၼ်းပဵၼ်ၸိူင်ႉၼႆၵေႃႈ လွင်ႈၼိုင်ႈ တၢႆဢဝ်တၢပ်ႈၼႃႈဝႃႈ တၢင်းၼႃႈပဵၼ် ဢဝ်တၢင်းၼႃႈပဵၼ်မႃးဝႃႈၵေႃႈ မႂ်းၼႆႉ မၼ်းၵႂႃႇတၢင်းၼႃႈတိၵ်းတိၵ်း ဢမ်ႇယွမ်းထွႆလင်ဢႃႈၼေႃႈ။ ပေႃးမၼ်းတိုၵ်းၼႃႇ မၼ်းၸင်ႇၵွႆႈထွႆႁႃႉၼေႃႈ မၼ်းပဵၼ်ၸိူင်ႉၼၼ်။ တႄႇဝႃႈ မိူင်းႁဝ်းၶႃႈၼၼ်ႉၼႆႉ မၼ်း မိူင်းႁဝ်းဢမ်ႇလီ ဢမ်ႇၸႂ်ႈၼေႃႈ ၽူႈဢုပ်ႉပိူင်ႇမိူင်းႁဝ်းဢမ်ႇလီ မႃးၵႃႈၼၼ်ႉၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဢၼ်ၼၼ်ႉၼႆႉ ပေႃးထဵင်လႄႈ ၵူၼ်းႁႅင်းၵၢၼ် ၵူၼ်းထႆးၶဝ် ၶဝ်ထိုင်လၢတ်ႈဝႃႈ ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး မိူင်းဝႅတ်ႉၼၢမ်း မႃးႁိမ်ၵူၼ်း မႃးႁိမ်ၵၢၼ်ႁိမ်ငၢၼ်းၶဝ်ၼႆႉ တႄႉတႄႉ ပိူၼ်ႈႁိမ်ၶႃႈ။ ပေႃးဝႃႈၵႂႃႇသမၵ်ႉၵၢၼ် သမၵ်ႉငၢၼ်းၼႆႉ ၵႂႃႇၼင်ႇၵၼ်လႆႈ ပေႃးၵူၼ်းထႆးၵႂႃႇတၢင်းၼႆႉ ပေႃးဝႃႈပဵၼ်ၸၼ်ႉ ဢၼ်လူဝ်ႇလႆႈၸၼ်ႉ ၸႂ်ႉၸၼ်ႉလိၵ်ႈ ႁႅင်းၵၢၼ်ယၢၼ်မိူင်းၵႂႃႇၼႆႉ ၶဝ်ဢမ်ႇဢဝ်ၶႃႈ၊ ၶဝ်ဢဝ်ၵူၼ်းထႆးၵမ်းလဵဝ်ၶႃႈ။ ပေႃးဝႃႈပဵၼ်ဢၼ်တႃႇတေလႆႈၸႂ်ႉၸၼ်ႉလိၵ်ႈၶႃႈၼေႃႈ။ ၵူၺ်းၵႃႈ ပေႃးတွၼ်ႈတႃႇတေႁဵတ်းၵၢၼ်ဢၼ်ၸၼ်ႉ ၸႂ်ႉဢဵၼ်ၸႂ်ႉႁႅင်း ပေႃးဝႃႈၵူၼ်းထႆးၵႂႃႇၼႆ ၶဝ်ဢမ်ႇဢဝ် ယွၼ်ႉဝႃႈ ၵမ်းဝႃႈမၼ်းလႃးပူၺ်ႇဝႃႈ ၵမ်းဝႃႈမၼ်းလႃးတၢႆဝႃႈ ၵမ်းပေႃႈမႄႈမၼ်းယူႇလီဝႃႈ ၵမ်းမၼ်းၼၼ်ႉၼႆ မၼ်းၵႂႃႇလႆႈ ၵမ်းၼႆႉ ဢဝ်ပၵ်းပိူင်လၵ်းမိူင်း ၶွပ်ႈၶုမ်ၶွင်မၼ်းၸႂ်ႈၶႃႈၼႆႉ။ ယွၼ်ႉၼၼ်ၼႆႉ မၼ်းၶႂ်ႈ ဢၼ်ပဵၼ်ပေႃႈလဵင်ႉၼႆႉ ဢမ်ႇၶႂ်ႈၸၢင်ႈၼေႃႈ၊ ပေႃႈလဵင်ႉမႄႈလဵင်ႉၼႆႉ ဢမ်ႇၶႂ်ႈၸၢင်ႈ။ မၢင်ၵေႃႉၼႆႉ ႁဵတ်းၵၢၼ်ဝၢၼ်ႈၵၢၼ်ႁိူၼ်းၼေႃႈ ယူႇၼႂ်းႁၢၼ်ႈၼႂ်းႁိူၼ်းၼႆႉ ႁႂ်ႈမႃးၼွၼ်းဢဝ် တင်းပီတင်းလိူၼ် ပႂ်ႉႁိူၼ်းမၼ်း ပိူၼ်ႈၶဝ်ဢမ်ႇႁဵတ်းလႆႈၶႃႈလူး။ ၶဝ်မီးႁိူၼ်း ၶဝ်မီးပေႃႈမီးမႄႈၶဝ်မိူင်းၼႆႉ။ ၼၼ်ႉၼႃႇ တႄႇဝႃႈ မၼ်းပိူင်ႈၵၼ်တီႈၼႆႈ ဢမ်ႇၸႂ်ႈဝႃႈ ၵူၼ်းထႆးၼႆႉ ဢမ်ႇၸႂ်ႈဝႃႈ ၶဝ် ဢမ်ႇၸႂ်ႈဝႃႈ ပိူၼ်ႈမႃးႁိမ်ၵၢၼ်ၶဝ်ၼေႃႈ။ ၵူၺ်းၵႃႈ မၼ်းပဵၼ်တီႈပေႃႈလဵင်ႉ ပိူၼ်ႈၽွမ်ႉတႃႇတေၸႂ်ႉၸၢႆႇ ပိူၼ်ႈ ပေႃႈလဵင်ႉပိူၼ်ႈ တွၼ်ႈတႃႇတေၽွမ်ႉၶႂ်ႈမီးလုၵ်ႈၼွင်ႉၼၼ်ႉ ပိူၼ်ႈၶႂ်ႈလႆႈၵူၼ်းတီႈယူႇၸွမ်းပိူၼ်ႈႁိုင်ႁိုင် ယူႇၸွမ်းၶဝ်တႃႇသေၸႂ်ႉမိူဝ်ႈလႂ်လႆႈမိူဝ်ႈၼၼ်ႉၼေႃႈ။ ႁဝ်းၶႃႈမႃးတူၺ်းလႄႈ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ မိူင်းတုမ်တူႈၶဝ်ၼႆႉ မႃးယူႇၼႆႉ ပေႃးဝႃႈၵႂႃႇပဵၼ် ၼၢင်းယိင်းမႄႈဝၢၼ်ႈ ႁႂ်ႈဝႃႈၼႆလႄႈၼေႃႈ။ ပေႃးဝႃႈပေႃႈလဵင်ႉမၼ်းပႆႇၼွၼ်းႁႂ်ႈၼႆ တိုၵ်ႉႁွင်ႉၸႂ်ႉၶဝ်လႆႈတႃႇသေႇၶႃႈလူးၼေႃႈ။ ၵိၼ်ၶဝ်ႈယဝ်ႉၵေႃႈ လူဝ်ႇၵဵပ်းဝၢၼ်ႇၵဵပ်းသၢင်ႈၵႂႃႇလၢင်ႉပၼ်ၼႃႇ။ မိူဝ်ႈပႆႇၵိၼ်ၵေႃႈ ႁၢင်ႈႁႅၼ်းဝႆႉပၼ်၊ ပေႃးၵိၼ်ယဝ်ႉၵေႃႈ လူဝ်ႇၵဵပ်းၸဵပ်း ၵဵပ်းၽဵဝ်ႈၸဵပ်း ၵဵပ်းပတ်း ယဝ်ႉယႃႇယဝ်ႉၼႆ ပေႃႈလဵင်ႉၶဝ် ၶဝ်ႈၼွၼ်းယဝ်ႉၼႆ မိူဝ်ႈၼၼ်ႉ ၶဝ်ၸင်ႇတေၸၵ်းၶဝ်ႈၼွၼ်းၼေႃႈ။ ႁႅင်းၵၢၼ်ယၢၼ်မိူင်း ယွၼ်ႉပိူဝ်ႈၶဝ်ယူႇလႆႈ ယွၼ်ႉပိူဝ်ႈၶဝ်မႃးႁႃငိုၼ်းၶႃႈၼႃႇၼေႃႈ။ ၶဝ်မႃးႁႃငိုၼ်းၼႆၵေႃႈ ဝၼ်းၼိုင်ႈတေၶိုၼ်းပွၵ်ႈ ၵမ်ႈၼမ်ၼႆႉ တေပဵၼ်ၸိူင်ႉၼႆ။ တႄႇဝႃႈ မၼ်းပိူင်ႈၵၼ်ၼႃႇၼေႃႈ။ ပိူၼ်ႈၵူၼ်းထႆးၼႆႉ